မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ၸၢႆးပဝ်ႇလႅင်း ၼႆၶႃႈၼေႃႈ။ မိူဝ်ႈၼႆႉၶႃႈႁဝ်း ၸၢႆးပဝ်ႇလႅင်းၵေႃႈ တေမီး တေမႃးလၢတ်ႈလွင်ႈဢၼ်မိူဝ်ႈဝႃး ဢၼ်လၢတ်ႈ ဢၼ်လဝ်ႈ ဢၼ်လၢတ်ႈၵႂႃႇ ဢမ်ႇယဝ်ႉၼၼ်ႉ ၼႆၶႃႈၼေႃႈ။ တီႈဢၼ်လွင်ႈ ထၢဝ်ႉဝေႇသၼ်လွႆ မႃးသၢင်ႈပႃႇရမီႇ ၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ဝၢႆးသေ ထၢဝ်ႉဝေႇသၼ်လွႆၼၼ်ႉ လႆႈထုၵ်ႇလမ်း လႆႈထုၵ်ႇၶုၼ်ႁေႃၶမ်း ပူတ်းပႅတ်ႈယဝ်ႉ ၵႂႃႇႁမ်ႉလမ်း ၵႂႃႇယူႇတီႈၶဝ်ၽိတ်ႉသမၢတ်ႈၶႃႈဝႃႈၼေႃႈ။ ၵႂႃႇယူႇတီႈၶဝ်ၽိတ်ႉသမၢတ်ႈဝႃႈ ၵမ်းၼႆႉသမ်ႉ မီးၽၢၼ်းၵေႃႉၼိုင်ႈဝႃႈ ၶီႈထီႇၶီႈၸိင်ႇၶႃႈဝႃႈၼေႃႈ။ မီးၽၢၼ်းဢၼ်ၶီႈထီႇၶီႈၸိင်ႇ ၵဵပ်းငိုၼ်းၵေႃႈၵတ်ႉၼႃႇၶႃႈဝႃႈ။ ၵမ်းၼႆႉသမ်ႉ ဢဝ်ငိုၼ်းၵႂႃႇၽၢၵ်ႇဝႆႉတီႈ ထႅင်ႈၵေႃႉၼိုင်ႈၶႃႈဝႃႈ ပဵၼ်ၽၢၼ်းၵႄႇမိူၼ်ၵၼ်ၶႃႈၼေႃႈ။ သမ်ႉမီးလုၵ်ႈသၢဝ်ၵေႃႉၼိုင်ႈၼႆၶႃႈဝႃႈ။ ပိူဝ်ႈၵမ်းၼႆႉ ဢဝ်ၵႂႃႇၽၢၵ်ႇဝႆႉ ၽၢၵ်ႇဝႆႉ ၽၢၵ်ႇဝႆႉ လုင်းၼၼ်ႉသမ်ႉ ၸႂ်ႉငိုၼ်းပႅတ်ႈမူတ်းဝႃႈ။ ပိူဝ်ႈၵမ်းၼႆႉ လုင်းၵေႃႉၼႆႉ ၽၢၼ်းၵႄႇၼႆႉ သမ်ႉတေမႃးယွၼ်းငိုၼ်းၶိုၼ်းၶႃႈဝႃႈၼေႃႈ။ ပိူဝ်ႈတေမႃးယွၼ်းငိုၼ်းၶိုၼ်း သမ်ႉဝႃႈ ဢမ်ႇမီးယဝ်ႉၼႆဝႃႈ ဢဝ်ၸႂ်ႉမူတ်းယဝ်ႉၼႆဝႃႈ ဢမ်ႇမီးသင်တႅၼ်းယဝ်ႉၼႆဝႃႈ ၵဝ်ၶႃႈမီးယူႇလုၵ်ႈသၢဝ်ၵေႃႉၼိုင်ႈဝႃႈ ၵမ်းၼႆႉ ၽၢၼ်းထဝ်ႈၵေႃႉၼၼ်ႉၵေႃႈ ဢဝ်လုၵ်ႈသၢဝ်ယုၵ်ႉပၼ်ၶႃႈဝႃႈ ယုၵ်ႉပၼ်ၽၢၼ်းထဝ်ႈထႅင်ႈၵေႃႉၼႆႉၶႃႈၼေႃႈ။ ၽၢၼ်းထဝ်ႈၵေႃႉၼႆႉ မိူဝ်ႈၸၢတ်ႈၵွၼ်ႇၼၼ်ႉ ပဵၼ်ႁၼ်ၼၼ်ႉၶႃႈၼေႃႈ ပဵၼ်တေႇဝတၢတ်ႈၶႃႈၼေႃႈ လူင်းမႃးၵိူတ်ႇပဵၼ်ၵူၼ်းၶႃႈၼေႃႈ။ ၵမ်းၼႆႉ ၽိူဝ်ႇယုၵ်ႉလုၵ်ႈသၢဝ်ပၼ်ယဝ်ႉၼႆဝႃႈ လုၵ်ႈသၢဝ်ၼႆႉသမ်ႉၵႆႉၼႃႇၶႃႈဝႃႈ ႁဵတ်းၵၢၼ်ၵေႃႈၵႆႉၼႃႇၼႆဝႃႈ လႆႈၽူဝ်ထဝ်ႈၵေႃႈ ႁၢပ်ႇၼွင်ႁၢပ်ႇၼမ်ႉဝႃႈ ၵမ်းၼႆႉ ဢၼ်ၽၢၼ်းၸိူဝ်းၼၼ်ႉၵေႃႈ ၵူၼ်းၼႂ်းဝၢၼ်ႈၸိူဝ်းၼၼ်ႉၵေႃႈ သမ်ႉၶွႆဝႃႈ ၶွႆမေးၽၢၼ်းထဝ်ႈဝႃႈ မေးၵေႃႈၵၼ်ၼႆႉ တူၺ်းလူးဝႃႈ မၼ်းထဝ်ႈထဝ်ႈဝႆႉ မေးမၼ်းၵႆႉဝႃႈၵႆႉၼႆဝႃႈ ႁဵတ်းၵၢၼ်ၵေႃႈၵႆႉဝႃႈၵႆႉ ၸွႆႈႁၢပ်ႇၼမ်ႉသၵ်ႉၶူဝ်း ႁဵတ်းၶဝ်ႈႁဵတ်းၽၵ်းၶႃႈဝႃႈ မေးသမ်ႉႁဵတ်းဝႃႈ ၶဝ်ၵူၼ်းၼႂ်းမူႇဝၢၼ်ႈၸိူဝ်းၼၼ်ႉၵေႃႈ ၶီႈၵႄႉမေးၶဝ်ဝႃႈ တူၺ်းလူး လုင်းၽၢၼ်းထဝ်ႈၼၼ်ႉလႆႈမေး ႁၢင်ႈလီၵေႃႈႁၢင်ႈလီၼႆဝႃႈ သမ်ႉပႆႇႁဵတ်းၵၢၼ်ၵေႃႈၵႆႉပႃးထႅင်ႈၼႆဝႃႈ ပိူဝ်ႈ ၵမ်းၼႆႉဢေႃႈ ပိူဝ်ႈၽူဝ်သမ်ႉယူႇဢေႃႈၼႆ ၵူၼ်းဝၢၼ်ႈၵေႃႈ ဢွၼ်ၵၼ်မႃးဝႃႈႁင်းမေးလုင်းၽၢၼ်းထဝ်ႈၼႆဝႃႈ ၵွပ်ႈမႃးၼႆယဝ်ႉဝႃႈ ၽူဝ်ၵဝ်ၵေႃႈ ပေႃးမႃးလႃႇႁင်းၵဝ်ၶႃႈၼႆၼႆဝႃႈ မီးဝၼ်းၼိုင်ႈ သမ်ႉၵႂႃႇႁၢပ်ႇၼမ်ႉဝႃႈၵေႃႈ ၽိူဝ်ႇၵႂႃႇႁၢပ်ႇၼမ်ႉယဝ်ႉၼႆၵေႃႈ ၵူၼ်းဝၢၼ်ႈၸိူဝ်းၼၼ်ႉၵေႃႈ ဢွၼ်ၵၼ်မႃး ဢွၼ်ၵၼ်မႃးၼမ်ၼမ်ယဝ်ႉၵေႃႈ မႃးလႃႇမၼ်းၼၢင်းၶႃႈဝႃႈၼေႃႈ။ မႃးလႃႇမၼ်းၼၢင်း မၼ်းၼၢင်းၵေႃႈ ယဵၼ်ဢမ်ႇလႆႈ ႁွင်ႉႁွင်ႉႁႆႁႆ မိူဝ်းႁိူၼ်းၶိုၼ်းၶႃႈဝႃႈ။ မိူဝ်းလၢတ်ႈၼႄၽူဝ်ဝႃႈ ပေႃးၸဝ်ႈၽူဝ်ႁႃၶႃႈၸႂ်ႉမႃးပၼ်ၶႃႈၼႆတႄႉၼႆဝႃႈ ၶႃႈတေပၢႆႈပႅတ်ႈယဝ်ႉဝႃႈ ဢမ်ႇယူႇၼႆဝႃႈ။ ၽၢၼ်းထဝ်ႈၼၼ်ႉဝႃႈ ပီႈတေႁဵတ်းႁင်းၵူၺ်းၵူၺ်းၼႆဝႃႈ တေႁဵတ်းႁင်းၵူၺ်းၵူၺ်းၼႆဝႃႈ ၽူႈယိင်းၼၼ်ႉသမ်ႉဝႃႈ ဢမ်ႇလႆႈဝႃႈ ၶႃႈပဵၼ်ၽူႈယိင်းလူင်ၼႆဝႃႈ ၶႃႈပဵၼ်ၽူႈယိင်း ၶႃႈဢမ်ႇႁဵတ်းသင်ၼႆ မၼ်းဢမ်ႇယူႇလႆႈၼႆဝႃႈ။ ပဵၼ်ၸိူင်ႉႁိုဝ်ၵေႃႈ ၸဝ်ႈပီႈႁဝ်းတေလႆႈၵႂႃႇႁႃၶႃႈၸႂ်ႉမႃးပၼ်ၶႃႈၼႆဝႃႈ။ ၵမ်းၼႆႉ ၶဝ်လႆႈငိၼ်းၶၢဝ်ႇၶႃႈဝႃႈ လႆႈငိၼ်းၶၢဝ်ႇဝႃႈ ဢၼ်ၼႆႉၶႃႈၼေႃႈ လႆႈငိၼ်းၶၢဝ်ႇဝႃႈ ထၢဝ်ႉဝေႇသၼ်လွႆၼႆႉ ၵႂႃႇယူႇတီႈၶဝ်ၽိတ်ႉသမၢတ်ႈ ဢွၼ်တင်းလုၵ်ႈတင်းမေးႁေၵႂႃႇၼႆၶႃႈဝႃႈ။ ၵမ်းၼႆႉၵေႃႈ ၽၢၼ်းထဝ်ႈၼႆႉၵေႃႈ သမ်ႉဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ ၸဝ်ႈႁဝ်းၵႂႃႇယွၼ်းလုၵ်ႈၶဝ်မႃး မႃးႁဵတ်းၶႃႈၸႂ်ႉၶႃႈလႄႈၼႆဝႃႈ။ ၵမ်းၼႆႉ ၽၢၼ်းထဝ်ႈၼၼ်ႉၵေႃႈ ၵႂႃႇတႄႉ ၽိူဝ်ႇၵႂႃႇယဝ်ႉၼႆၶႃႈၼေႃႈ။ ၽိူဝ်ႇၵႂႃႇသမ်ႉၵႂႃႇႁၼ် ၽိူဝ်ႇၵႂႃႇႁၼ်သမ်ႉၵႂႃႇႁၼ် ဢၼ်သိုၵ်းႁၢၼ် ဢၼ်ပႂ်ႉယူႇတီႈၼႆႈၶႃႈၼေႃႈ။ တီႈႁိမ်းတီႈၵႂႃႇႁွတ်ႈ ထၢဝ်ႉဝေႇသၼ်လွႆၼၼ်ႉၶႃႈၼေႃႈ။ ၵႂႃႇယဝ်ႉယဝ်ႉၼႆၵေႃႈ ၵႂႃႇႁၼ်ယဝ်ႉၼႆၵေႃႈ ၵမ်းၼႆႉတႃႉ သိုၵ်းႁၢၼ်ၼၼ်ႉသမ်ႉႁၼ်ၵွၼ်ႇဝႃႈ။ သိုၵ်းႁၢၼ်ၼၼ်ႉႁၼ်ယဝ်ႉၼႆၵေႃႈ ၶဝ်ႈၵႂႃႇဢမ်ႇလႆႈၼႆဝႃႈ တေယိုဝ်းတၢႆၶဝ်ၼၼ်ႉ။ ၵမ်းမႃး ပေႃးမၼ်းတေၵႂႃႇယွၼ်းလုၵ်ႈယွၼ်းမေး ထၢဝ်ႉဝေႇသၼ်လွႆႁဝ်းၼႆႉၼႆဝႃႈ တေယိုဝ်းတၢႆပႅတ်ႈၼႆဝႃႈ။ ၵမ်းၼႆႉ ၽၢၼ်းထဝ်ႈၵေႃႈႁၼ် ဢူဝ်း ယႃႇပေႁဵတ်းၵဝ်ၶႃႈ ယႃႇပေႁဵတ်းၵဝ်ၶႃႈဝႃႈ ၵဝ်ၶႃႈမႃးႁပ်ႉ ထၢဝ်ႉဝေႇသၼ်လွႆၵူၺ်းၼႆဝႃႈ ၵဝ်ၶႃႈၼႆႉပဵၼ်ထုၵ်ႇၶွင် ၸဝ်ႈမႁႃႇသၼ်သႆး ၸဝ်ႈသၼ်သႆးၼႆႉ ဢွၼ်သူင်ႇၵဝ်ၶႃႈ ၵဝ်ၶႃႈပဵၼ်ထုၵ်ႇ သူင်ႇၵဝ်ၶႃႈမႃးႁပ်ႉ ထၢဝ်ႉဝေႇသၼ်လွႆ မိူဝ်းႁိူၼ်းၶိုၼ်းမႃး။ ၵူၼ်းပႃႈၼၼ်ႉၵေႃႈ ပိုမ်ႉပီႇတိၼၼ်ႉၶႃႈၼေႃႈ ပိုမ်ႉပီႇတိယဝ်ႉ ၼႆၵေႃႈဝႃႈ ၶႅၼ်းၵျေႃႇၸႂ် ဢဝ်ၵျေႃႇၸႂ်ၵေႃႈ ပွႆႇၵႂႃႇၶဝ်။ ၵႂႃႇပွႆႇၵႂႃႇ သမ်ႉၵႂႃႇႁၼ်ထဝ်ႈဝေႇသၼ်ႇလွႆၵေႃႈ ထဝ်ႈဢိူၺ် ၼႆဝႃႈ ပေႃးၵဝ်ၵႂႃႇၶိုၼ်းၵၢင်ၶဝ်ႈၵႂႃႇၵမ်းလဵဝ် တေဢမ်ႇလႆႈဢၼ်ၼႆႉ ၼႆဝႃႈ သမ်ႉၵႂႃႇႁွတ်ႈၵၢင်ၼႂ်ၸဝ်ႉၵၼ်ၶႃႈၼႃႇၼေႃႈ။ ပေႃးၵႂႃႇႁွတ်ႈၵၢင်ၼႂ်ၸဝ်ႉ ပေႃးၵဝ်ၵႂႃႇ ၵႂႃႇလူပႂ်ႉႁႂ်ႈၸဝ်ႈၼၢင်းၼၼ်ႉ ဢွၵ်ႇတူဝ်ၵႂႃႇႁႃၵိၼ်ႁႃယႅမ်ႉၵွၼ်ႇ ၼေႃႈ ၵွႆႈၵႂႃႇယွၼ်း ၼႆဝႃႈ။ ၵေႃႈၵမ်းၼႆႉ ၸဝ်ႈၼၢင်းၼၼ်ႉၵေႃႈ ဢွၵ်ႇၵႂႃႇတႄႉ ၵေႃႈဢွၵ်ႇၵႂႃႇတႄႉ ထဝ်ႈ ၵမ်းၼႆႉ ၽၢၼ်ၶျူၵ်ႈၼၼ်ႉၶႃႈၼေႃႈ ၽၢၼ်ၶျူၵ်ႈၼၼ်ႉၵေႃႈ လႆႈ ၸွႆႈဢူဝ်းၵၢတ်ႇႁႂ်ႈၶဝ်ႈၵႂႃႇၶႃႈၼေႃႈ။ ၶဝ်ႈၵႂႃႇယွၼ်းဝႃႈ ယွၼ်းလုၵ်ႈၶဝ် ၶႃႈတေယွၼ်းလုၵ်ႈၸဝ်ႈတင်းသွင်ၵေႃႉၶႃႈဝႃႈ ယွၼ်းလုၵ်ႈတင်းသွင်ၵေႃႉယဝ်ႉၼႆၵေႃႈ ၵေႃႈလႄႈ ထဝ်ႈဝေႇသၼ်ႇလွႆၵေႃႈ ပၼ်ၵႂႃႇတႄႉ ဢူဝ်ႈ ၼႆ ပိုမ်ႉပီႇတိယဝ်ႉၼေႃႈ။ ပီႇတိၼႆႉ ၵိူတ်ႇမႃးတင်းတူဝ် တေပၼ်ဢဝ်ၶႃႈဝႃႈၼႆၼေႃႈ။ ၵမ်းၼႆႉ လုၵ်ႈၼၼ်ႉ ၼမ်လႆႈယိၼ်းၶႃႈဝႃႈ လုၵ်ႈဢွၼ်ႇသွင်ၵေႃႉၼၼ်ႉ ၼမ်လႆႈယိၼ်း ႁမ်ႉလႅၼ်ႈ ႁမ်ႉလႅၼ်ႈၵေႃႈ ယူႇတႂ်ႈမွၵ်ႇမူဝ်ၼၼ်ႉၶႃႈဝႃႈ။ မိူဝ်ႈၼႆႉၵေႃႈ တေယုတိဝႆႉ မွၵ်ႈၵႃႈၼႆႉၵွၼ်ႇၶႃႈၼေႃႈ ၵူႈၵေႃႉၶႃႈၼေႃႈ။ မိူဝ်ႈၽုၵ်ႈမႃး တွင်ႈၵွႆႈမႃးလဝ်ႈတေႃႇၵၼ်ထႅင်ႈၼႆၶႃႈၼေႃႈ။ ၶႃႈမီးလၢႆးသူတ်းၶဝ် ယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ပေႃးသူၸဝ်ႈႁၼ်ရူပ်ႉၽၢပ်ႈၶႃႈ ပဵၼ်ဝူင်းပဵၼ်ဝူင်းၼၼ်ႉၶႃႈ တဵၵ်းၶဝ်ႈမႃးတူၺ်းလႄႈၶႃႈ။ ၶႃႈပဵၼ်သၢႆပၼ်တိူင်းၼႆၶႃႈ ၶႃႈၼေႃႈ။ ၶႃႈလၢႆးသူတ်းတၢင်းတိၵ်ႉတွၵ်ႉၶႃႈ ၾၢၵ်ႇတိတ်းတၢမ်းၶႃႈၽွင်ႈၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၾၢၵ်ႇတိတ်းတၢမ်းပၼ်ႁႅင်းၵၼ်လႆႈၶႃႈၼေႃႈ တၢင်းၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉၵေႃႈ ၸိုဝ်ႈႁွင်ႉ ၸၢႆးပဝ်ႇလႅင်း ၼႆၶႃႈၼေႃႈ။ ပဵၼ်လိၵ်ႈတႆးၶႃႈၼေႃႈ။ တၢင်းတိၵ်ႉတွၵ်ႉသမ်ႉ ပဵၼ်လိၵ်ႈတႆး လိၵ်ႈတႆးလႄႈ လိၵ်ႈထႆးၼႆၶႃႈၼေႃႈ။ ၸၢႆးပဝ်ႇလႅင်းၵူၺ်းၼင်ႇၵဝ်ႇၶႃႈ။ တၢင်းယူႇထုပ်ႉသမ်ႉ ပဵၼ်လိၵ်ႈၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ၸၢႆးပဝ်ႇလႅင်းၵူၺ်းၶႃႈၼေႃႈ။ ၾၢၵ်ႇတိတ်းတၢမ်းၶႃႈၽွင်ႈၶႃႈ ၵူႈၵေႃႉၶႃႈၼေႃႈ။